大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်တူၺ်း လၢႆးလၢတ်ႈၵႂၢမ်းၶႄႇ မၢႆ 14 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးမၢႆ 14 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်းၸွမ်းၵၼ်ၼႆၶႃႈၼေႃႈ။ ၼႆႉၵေႃႈတေဝႃႈ 你喜欢喝什么 ၼႆၶႃႈၼေႃႈ။ သူသူၼ်ၸႂ်ၵိၼ်ၼမ်ႉဢီႈသင်ၼႆၶႃႈၼေႃႈ။ သူၸိူၵ်ႈၵိၼ်ၼမ်ႉဢီႈသင်ၼႆၶႃႈ။ 你喜欢喝什么 သူသူၼ်ၸႂ်ၵိၼ်ၼမ်ႉဢီႈသင် သူၸိူၵ်ႈၵိၼ်ၼမ်ႉဢီႈသင်ၼႆၶႃႈၼေႃႈ။ 你 ၼႆႉတေဝႃႈသူၼႆၶႃႈၼေႃႈ။ 喜欢 ၼႆႉတေဝႃႈၸိူၵ်ႈသူၼ်ၸႂ်ၼႆၶႃႈၼေႃႈ။ 喝 ၼႆႉတေဝႃႈၵိၼ်ၼမ်ႉၼႆၶႃႈၼေႃႈ။ 喝 ၼႆႉတေဝႃႈၵိၼ်ၼမ်ႉ။ ပေႃးဝႃႈႁဝ်းဝႃႈၵိၼ်ၶဝ်ႈဝႃႈ ၵိၼ်ၶွင်တၢင်းၵိၼ်ဝႃႈ ၸိူင်ႉၼၼ်တေဝႃႈ 吃 ၼႆၶႃႈၼေႃႈ။ 什么 ၼႆႉတေဝႃႈဢီႈသင်ၼႆၶႃႈၼေႃႈ။ 你喜欢喝什么 သူသူၼ်ၸႂ်ၵိၼ်ၼမ်ႉဢီႈသင်ၼႆၶႃႈ။ 我喜欢喝茶 ၼႆၶႃႈၼေႃႈ။ ၶႃႈသူၼ်ၸႂ်ၵိၼ်ၼမ်ႉၼဵင်ႈၼႆၶႃႈၼေႃႈ။ ၶႃႈသူၼ်ၸႂ်ၵိၼ်ၼမ်ႉၼဵင်ႈၼႆၶႃႈ။ 我 ၼႆႉတေဝႃႈၶႃႈႁဝ်းၼႆၶႃႈၼေႃႈ။ 喜欢 တေဝႃႈၸိူၵ်ႈ တေဝႃႈသူၼ်ၸႂ်ၼႆၶႃႈၼေႃႈ။ 喝 ၼႆႉ ၵိၼ်ၼမ်ႉၼႆၶႃႈၼေႃႈ။ 茶 ၼႆႉတေဝႃႈ ၼမ်ႉယိုဝ်ႉ ဢမ်ႇၼၼ်ၵေႃႈ ၼမ်ႉၼဵင်ႈၵေႃႈလႆႈၶႃႈၼေႃႈ။ 茶 ၼႆႉ 我喜欢喝茶 ၶႃႈသူၼ်ၸႂ်ၵိၼ်ၼမ်ႉၼဵင်ႈဢေႃႈၼႆၶႃႈ။ 我喜欢喝茶 ၶႃႈသူၼ်ၸႂ်ၵိၼ်ၼမ်ႉၼဵင်ႈဢေႃႈၼႆၶႃႈၼေႃႈ။ ဢၼ်ၼႆႉတေဝႃႈ 你喜欢哪个季节 ၼႆၶႃႈၼေႃႈ။ သူလႆႈၸႂ်ၶၢဝ်းလႂ်ၶႃႈ။ တေဝႃႈလႆႈၸႂ်ၶၢဝ်းမႆႈႁႃႉ ၶၢဝ်းၵတ်းႁႃႉ ၶၢဝ်းၽူၼ်ႁႃႉၼႆၶႃႈၼေႃႈ။ 你 တေဝႃႈသူၼႆၶႃႈၼေႃႈ။ 喜欢 လႆႈၸႂ်သူၼ်ၸႂ်ၼႆၶႃႈၼေႃႈ။ 哪个 ၼႆႉတေဝႃႈဢၼ်လႂ်ၼႆၶႃႈၼေႃႈ။ 哪个 ၼႆႉတေဝႃႈဢၼ်လႂ်ၶႃႈ။ 季节 ၼႆႉတေဝႃႈၶၢဝ်းလႂ်ၼႆၶႃႈၼေႃႈ။ တေဝႃႈၶၢဝ်းၵတ်းႁႃႉ ၶၢဝ်းမႆႈႁႃႉ ၶၢဝ်းၽူၼ်ႁႃႉ ၼႆႉတေဝႃႈ 季节 ၼႆၶႃႈၼေႃႈ။ 你喜欢哪个季节 သူလႆႈၸႂ်ၶၢဝ်းလႂ်ၶႃႈ။ 你喜欢哪个季节 သူလႆႈၸႂ်ၶၢဝ်းလႂ်ၶႃႈၼႆၶႃႈၼေႃႈ။ 我喜欢夏天 ၶႃႈလႆႈၸႂ်ၶၢဝ်းမႆႈၼႆၶႃႈၼေႃႈ။ 我 ၼႆႉတေဝႃႈၶႃႈႁဝ်းၼႆၶႃႈၼေႃႈ။ 喜欢 တေဝႃႈလႆႈၸႂ်ၸိူၵ်ႈၼႆၶႃႈ။ 夏天 ၼႆႉတေဝႃႈၶၢဝ်းမႆႈၼႆၶႃႈၼေႃႈ။ 夏天 ၼႆႉၶၢဝ်းမႆႈၼႆၶႃႈ။ 我喜欢夏天 ၶႃႈလႆႈၸႂ်ၶၢဝ်းမႆႈၼႆၶႃႈၼေႃႈ။ 我喜欢夏天 ၶႃႈလႆႈၸႂ်ၶၢဝ်းမႆႈၼႆၶႃႈၼေႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉၼႆၶႃႈၼေႃႈ။ 你 ၼႆႉတေဝႃႈသူၼႆၶႃႈၼေႃႈ။ 会 ၼႆႉတေဝႃႈမေႃၼႆၶႃႈၼေႃႈ။ 游泳 ၼႆႉတေဝႃႈလူၺ်းၼမ်ႉၶႃႈၼေႃႈ။ တေဝႃႈ 游泳 ၼႆႉတေဝႃႈလူၺ်းၼမ်ႉၼႆၶႃႈ။ 吗 ၼႆႉၶႃႈတေဝႃႈႁႃႉၼႆ ၵႂၢမ်းထၢမ်ၶႃႈၼေႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉၼႆၶႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉၼႆၶႃႈၼေႃႈ။ 你会游泳吗 သူမေႃလူၺ်းၼမ်ႉယူႇႁႃႉၼႆၶႃႈၼေႃႈ။ 我会游泳 ၶႃႈမေႃလူၺ်းၼမ်ႉဢေႃႈၼႆၶႃႈၼေႃႈ။ 我 ၼႆႉတေဝႃႈၶႃႈၼႆၶႃႈၼေႃႈ။ 会 ၼႆႉတေဝႃႈမေႃ။ 游泳 ၼႆႉလူၺ်းၼမ်ႉၶႃႈၼေႃႈ။ 我会游泳 ၶႃႈမေႃလူၺ်းၼမ်ႉဢေႃႈၼႆၶႃႈၼေႃႈ။ 我会游泳 ၶႃႈမေႃလူၺ်းၼမ်ႉဢေႃႈၼႆၶႃႈ။ ၼႆႉတေဝႃႈ 你喜欢什么运动 ၼႆၶႃႈၼေႃႈ။ သူသူၼ်ၸႂ်ၵၢၼ်လဵၼ်ႈဢဵၼ်ႁႅင်းသင်ၼႆၶႃႈၼေႃႈ။ လဵၼ်ႈဢီႈသင်ၸိူင်ႉၼၼ်ၶႃႈၼေႃႈ။ ၽၢႆႇဢွၵ်ႇဢဵၼ်ႁႅင်း ၽၢႆႇဢႃႇၵသႃးၸိူင်ႉၼၼ်ၶႃႈၼေႃႈ။ 你 တေဝႃႈသူၼႆၶႃႈၼေႃႈ။ 喜欢 တေဝႃႈလႆႈၸႂ်သူၼ်ၸႂ်ၼႆၶႃႈၼေႃႈ။ 什么 တေဝႃႈဢီႈသင်ၼႆၶႃႈ။ 运动 运动 ၼႆႉတေဝႃႈ ဢွၵ်ႇဢဵၼ်ႁႅင်းၵေႃႈလႆႈ ဢမ်ႇၼၼ်ၵေႃႈ ၽၢႆႇႁဵတ်းဢႃႇၵသႃး ဢဵၼ်ပိတ်ႉပေႃႇလုင်းၼႆႉ ဢဵၼ်ဢီႈသင်ၼႆႉ ၸိူင်ႉၼၼ်ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၶႃႈ။ 你喜欢什么运动 သူသူၼ်ၸႂ်ၵၢၼ်လဵၼ်ႈဢဵၼ်ႁႅင်းသင်ၼႆၶႃႈၼေႃႈ။ 我喜欢打篮球 ၶႃႈလႆႈၸႂ်သူၼ်ၸႂ်လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ တေဝႃႈ ပၢတ်ႉသ်ၵႅတ်ႉပေႃး ၼႆၶႃႈၼေႃႈ။ 打篮球 我 ၼႆႉတေဝႃႈၶႃႈႁဝ်းၼႆၶႃႈၼေႃႈ။ 喜欢 တေဝႃႈၸိူၵ်ႈလႆႈၸႂ်ၼႆၶႃႈၼေႃႈ။ 打篮球 တေဝႃႈ ပၢတ်ႉသ်ၵႅတ်ႉပေႃး ၼႆၶႃႈၼေႃႈ။ ပိူၼ်ႈၵေႃႈ တႆးႁဝ်းၵေႃႈတေႁွင်ႉဝႃႈ ပၢတ်ႉသ်ၵႅတ်ႉပေႃး ၼႆၵၼ်ၶႃႈယူႇၼေႃႈ။ တေဝႃႈမၢၵ်ႇၼင်ယူႇ တေဝႃႈမၢၵ်ႇၼင်ဢီႈသင်လႄႈ ဢမ်ႇႁူႉ။ ၵမ်ႈၼမ်ၵေႃႈတေႁွင်ႉဝႃႈ ပၢတ်ႉသ်ၵႅတ်ႉပေႃး ၼႆၶႃႈၼေႃႈ။ 我喜欢打篮球 ၶႃႈသူၼ်ၸႂ်လဵၼ်ႈမၢၵ်ႇၼင်ၼႆၶႃႈၼေႃႈ။ 你去过哪里 သူယၢမ်ႈၵႂႃႇလႄႇတီႈလႂ်ၽွင်ႈ ၼႆၶႃႈၼေႃႈ။ 你 ၼႆႉ တေဝႃႈ သူ ၼႆၶႃႈၼေႃႈ။ 去 ၼႆႉ တေဝႃႈ ၵႂႃႇၶႃႈ။ 过 ၼႆႉ ဢၼ်ႁဝ်းယၢမ်ႈၵႂႃႇၼၼ်ႉ ၼႆၶႃႈၼေႃႈ တေဝႃႈ 过 ၼႆႉ။ 哪里 ၼႆႉ တေဝႃႈ တီႈလႂ် ၼႆၶႃႈၼေႃႈ။ 你去过哪里 သူယၢမ်ႈၵႂႃႇလႄႇတီႈလႂ်ၽွင်ႈ ၼႆၶႃႈ။ 你去过哪里 သူယၢမ်ႈၵႂႃႇလႄႇတီႈလႂ်ၽွင်ႈ ၼႆၶႃႈၼေႃႈ။ 你去过哪里 သူယၢမ်ႈၵႂႃႇလႄႇတီႈလႂ်ၽွင်ႈ ၼႆၶႃႈၼေႃႈ။ 我去过很多地方 ၶႃႈလႆႈလႄႇလၢႆတီႈလၢႆတၢင်း တေဝႃႈ ယၢမ်ႈၵႂႃႇလႄႇၼမ်ၼႃႇ ၼႆၶႃႈၼေႃႈ။ 我 ၼႆႉ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 去过 ယၢမ်ႈၵႂႃႇ ၼႆၶႃႈၼေႃႈ။ 很 ၼႆႉ ၼမ် ၼႆၶႃႈၼေႃႈ။ 很多 ၼႆႉ ၼမ် ၼႆၶႃႈၼေႃႈ။ 很 ၼႆႉ 很多 ၼႆႉ တေဝႃႈ ၼမ်ႁႅင်း ၼႆၶႃႈၼေႃႈ။ 地方 ၼႆႉ ပဵၼ် တီႈလႂ်တီႈလႂ် ၸိူင်ႉၼၼ်ၶႃႈၼေႃႈ။ ဢွင်ႈတီႈ ၸိူင်ႉၼၼ်ၶႃႈၼေႃႈ။ 地方 ၼႆႉ ပေႃးဝႃႈ 很多地方 ၼႆႉ ယၢမ်ႈၵႂႃႇလႄႇၼမ်ၼႃႇ ၼႆၶႃႈၼေႃႈ။ ၶႂ်ႈဝႃႈၸိူင်ႉၼၼ်ၶႃႈ။ 我去过很多地方 ၶႃႈလႆႈလႄႇလၢႆတီႈလၢႆတၢင်း ၶႃႈယၢမ်ႈၵႂႃႇလႄႇၼမ်ၼႃႇ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၶလိပ်ႉဝီႇတီႇဢူဝ်ႇၼႆႉ မီးၽွၼ်းလီ တွင်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄး ပၼ်ၵူၼ်းၶႂ်ႈလဵၼ်ႈလိၵ်ႈၶႄႇ ၵူၼ်းၶႂ်ႈသွၼ်လိၵ်ႈၶႄႇၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。